မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 23 လိူၼ်ထူၼ်ႈ 11 ပီ 2024။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈတွၼ်ႈၼႆႉ တေဝႃႈဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး လူၵ်ႈလုမ်ႈၾႃႉဢိတ်းၼိုင်ႈၼႆၶႃႈ။ ဢၼ်ၼႆႉၵေႃႈ ယူႇတီႈၽူႈၼမ်းရတ်ႉသျႃးၶႃႈၼေႃႈ ပၼ်ၾၢင်ႉဝႃႈ ၸၢင်ႈပဵၼ်မႃးသိုၵ်းၵမ်ႇၽႃႇၼႆၶႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 11 ပီ 2024 ယူႇတီႈ ဝလႃႇတီႇမီႇယႃႇ ပူႇတိၼ်ႇ ၸွမ်ၸိုင်ႈရတ်ႉသျႃးၶႃႈၼေႃႈ လႆႈဢွၵ်ႇမႃးလၢတ်ႈဝႃႈ မိူဝ်ႈလဵဝ် ပၢင်တိုၵ်းဝူင်ႈၵၢင် ယူႇၶရဵၼ်းလႄႈတင်းရတ်ႉသျႃးၼႆႉ တိူဝ်းၶိုၼ်ႈၸၼ်ႉမၼ်းမႃးထႅင်ႈ ဝၢႆးလင်သေ တၢင်းၾၢႆႇဢမေႇရိၵႃးလႄႈတင်းဢင်းၵိတ်ႉ ပၼ်ၶႂၢင်ႉႁႂ်ႈယူႇၶရဵၼ်း ၸႂ်ႉၶိူင်ႈၵွင်ႈၵၢင်ႇယႂ်ႇလူင် ပိုတ်းတိုၵ်းရတ်ႉသျႃးၼႆၶႃႈဢေႃႈ။ ၽူႈၼမ်းရတ်ႉသျႃးပၼ်ၾၢင်ႉဝႃႈ ရတ်ႉသျႃးၼႆႉၵေႃႈ တေတွပ်ႇတႅၼ်းၶိုၼ်းၼၼ်ႉၶႃႈၼႃႇ။ မိူၼ်ၸိူင်ႉဝႃႈ ဢဝ်ၶိူင်ႈၵွင်ႈယႂ်ႇၵွင်ႈလူင် ယိုဝ်းသႂ်ႇရတ်ႉသျႃးၼႆၵေႃႈ ရတ်ႉသျႃးၼႆႉၵေႃႈ တေဢဝ်ၶိူင်ႈဢၼ်တိူဝ်းယႂ်ႇတိူဝ်းႁႅင်းယႂ်ႇၼၼ်ႉ ပိုတ်းတိုၵ်းသႂ်ႇယူႇၶရဵၼ်းမိူၼ်ၵၼ် ဝႃႈႁဵတ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ ၶဝ်ၵေႃႈပၼ်ၾၢင်ႉထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းၼႂ်းပိုၼ်ႉတီႈၼၼ်ႉၶႃႈၼႃႇၼေႃႈ ႁႂ်ႈၾၢင်ႉသတိလႄႈ ထွမ်ႇၶၢဝ်ႇငၢဝ်းယူႇတႃႇသေႇႁဵတ်းၼႆ။ မိူဝ်ႈၶဝ်တေပွႆႇမၢၵ်ႇလူင် ၶိူင်ႈၵွင်ႈလူင်ၼၼ်ႉ ၶဝ်ၵေႃႈတေပၼ်ၾၢင်ႉထိုင်ၵူၼ်းဝၢၼ်ႈၵူၼ်းမိူင်းယူႇ ဝႃႈၸိူင်ႉၼႆၶႃႈ။ တေပၼ်ၾၢင်ႉလူင်ႈၼႃႈႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၶၢဝ်ႇငၢဝ်းဢၼ်ၼႆႉ တိူဝ်းႁၢဝ်ႈႁႅင်းမႃးလႄႈ ပိူၼ်ႈဢွၼ်ၵၼ်ပၵ်းတႃတူၺ်းၶိုၼ်း ဝၢႆးလင်သေ တၢင်းၾၢႆႇလူင်ပွင်ၸိုင်ႈဢမေႇရိၵႃႇ ဢၼ်ယူႇၽၢႆႇတႂ်ႈၵၢၼ်ၼမ်းၶွင်ၸွမ်ၸိုင်ႈၸူဝ်းပၢႆႇတဵၼ်ႇၶႃႈၼေႃႈ ပၼ်ၶႂၢင်ႉႁႂ်ႈယူႇၶရဵၼ်းၼၼ်ႉ ၸႂ်ႉတိုဝ်းၶိူင်ႈၵွင်ႈၵၢင်ႇလူင်ၶႃႈၼေႃႈ ဢၼ်မီးၸိုဝ်ႈဝႃႈ ATACMS ႁူၵ်းလုၵ်ႈၶႃႈ ပိုတ်းတိုၵ်းသႂ်ႇရတ်ႉသျႃး မိူဝ်ႈဝၼ်းထီႉ 19 လိူၼ်ထူၼ်ႈ 11 တီႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ သိုပ်ႇၼၼ်ႉၶႃႈ ထိုင်မႃးၼႂ်းဝၼ်းထီႉ 21 လိူၼ်ထူၼ်ႈ 11 ပီ 2024 ၼၼ်ႉၼႆ တၢင်းၾၢႆႇယူႇၶရဵၼ်းၶႃႈၼေႃႈ ယိုဝ်းၶိူင်ႈၵွင်ႈလူင် ဢၼ်မီးၸိုဝ်ႈဝႃႈ Storm Shadow ဢၼ်လုၵ်ႉမႃးတီႈမိူင်းဢင်းၵိတ်ႉၶႃႈ ႁူမ်ႈပႃးထိုင် ၶိူင်ႈဢၼ်မီးၸိုဝ်ႈဝႃႈ HIMARS ဢၼ်ဢမေႇရိၵၢၼ်ႇႁဵတ်းဢွၵ်ႇ ပိုတ်းတိုၵ်းသႂ်ႇရတ်ႉသျႃး ႁဵတ်းၸိူင်ႉၼႆၶႃႈဢေႃႈ။ ၸွမ်ၸိုင်ႈရတ်ႉသျႃးလၢတ်ႈထႅင်ႈဝႃႈ ၼပ်ႉတင်ႈတႄႇမိူဝ်ႈၽွင်းတီႈယူႇၶရဵၼ်း တႅပ်းတတ်းၸႂ်ၸႂ်ႉၶိူင်ႈၵွင်ႈၵၢင်ႇယႂ်ႇလူင် ဢၼ်မိူင်းဝၼ်းတူၵ်းၶဝ်ၵမ်ႉထႅမ်ပၼ်ၼၼ်ႉၼႆၶႃႈၼေႃႈ လွင်ႈၶဵင်ႈၶႅင်ၼႂ်းပွတ်းတွၼ်ႈၼၼ်ႉၵေႃႈ တိူဝ်းယႂ်ႇမႃးပဵၼ်ၸၼ်ႉလူၵ်ႈလုမ်ႈၾႃႉၵႂႃႇၼႆၶႃႈ။ ၵွပ်ႈၼၼ်လႄႈ ၶဝ်တႄႉၵေႃႈႁၼ်ထိုင်ဝႃႈ လွင်ႈႁဵတ်းသၢင်ႈၶွင်ဢမေႇရိၵၢၼ်ႇၼၼ်ႉ ပဵၼ်ႁႅင်း ပဵၼ်ဢဵၼ်ႁႅင်းတီႈႁဵတ်းႁႂ်ႈ ၵေႃႇၵိူတ်ႇပဵၼ်မႃးသိုၵ်းၵမ်ႇၽႃႇလႆႈ ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈမီးလွင်ႈပိုတ်းတိုၵ်း ပိုတ်းယိုဝ်းသႂ်ႇတိူဝ်းၼမ်မႃးၼႆ ၼႄႉၼွၼ်းၼႆၶႃႈၼေႃႈဝႃႈ ရတ်ႉသျႃးၵေႃႈတေတွပ်ႇတႅၼ်းၶိုၼ်း ပိုတ်းတိုၵ်းသႂ်ႇၶိုၼ်း မိူၼ်ၵၼ်ၸၼ်ႉလဵဝ်ၵၼ်ၼၼ်ႉယဝ်ႉ။ ပေႃးဝႃႈဢဝ်ၶိူင်ႈၵွင်ႈယႂ်ႇၵွင်ႈလူင်ယိုဝ်းမႃးၵေႃႈ ရတ်ႉသျႃးၵေႃႈမီးၶိူင်ႈၵွင်ႈယႂ်ႇၵွင်ႈလူင်ယူႇလႄႈ တေဢဝ်ၵွင်ႈယႂ်ႇၵွင်ႈလူင်ၼႆႉ ပိုတ်းယိုဝ်းၶိုၼ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ တၢင်းၾၢႆႇပူႇတိၼ်ႇၶႃႈၼေႃႈ လၢတ်ႈထႅင်ႈဝႃႈ လွင်ႈဢၼ်ဢဝ် ဢၼ်ၶိူင်ႈၵွင်ႈလူင် ATACMS ၼၼ်ႉၼႆၶႃႈၼေႃႈ ဢၼ်ယိုဝ်းသႂ်ႇရတ်ႉသျႃးၼၼ်ႉၼႆ ဢမ်ႇမီးလွင်ႈလူႉသုမ်းၼမ်ၵႃႈႁိုဝ် ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ဢၼ်ဢဝ်ၶိူင်ႈ Storm Shadow ဢၼ်ယိုဝ်းမိူဝ်ႈဝၼ်းထီႉ 21 ၼၼ်ႉတႄႉၵေႃႈ တေလႆႈဝႃႈ မၼ်းႁဵတ်းႁႂ်ႈ ဢၼ်ပိုၼ်ႉတီႈဢၼ်ၶဝ်ပိုတ်းတိုၵ်းၼႆႉၶႃႈၼႃႇ ပဵၼ်သုၼ်သင်ႇၵၢၼ်လႄႈ ႁဵတ်းႁႂ်ႈမီးၵူၼ်းလူႉသဵင်ႈ ယဝ်ႉၵေႃႈမီးၵူၼ်းမၢတ်ႇၸဵပ်း ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ ၽူႈၶဵၼ်ၶွင်ရတ်ႉသျႃး ၸႂ်ႉၶိူင်ႈၵွင်ႈၵၢင်ႇ ၸိူင်ႉၼႆၼႆႉၼႆၼေႃႈ မၼ်းၸၢင်ႈႁဵတ်းႁႂ်ႈ ပဵၼ်ငဝ်းလၢႆးတီႈလီလႆႈၼၼ်ႉၶႃႈၼႃႇၼေႃႈ။ တႃႇတေပဵၼ်ငဝ်းလၢႆးတီႈလီမႃးၼႆႉတႄႉၵေႃႈ ဢမ်ႇငၢႆႈ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇရတ်ႉသျႃးၼႆႉၵေႃႈ မီးသိတ်ႉတီႈတေၸႂ်ႉၶိူင်ႈၵွင်ႈလူင် ဝႃႈသင်ဝႃႈၸိူင်ႉၼႆ ႁဵတ်းၼႆ ပိူဝ်ႈတႃႇတေပိုတ်းတိုၵ်းသုၼ်ၵၢၼ်သိုၵ်း ၶွင်တၢင်ႇမိူင်းလႆႈမိူၼ်ၵၼ်ၼၼ်ႉၼႃႇၼေႃႈ။ တၢင်ႇမိူင်းတီႈဢၼ်ပၼ်ၶႂၢင်ႉႁႂ်ႈယူႇၶရဵၼ်း ၸႂ်ႉၶိူင်ႈၵွင်ႈလူင်ၼႆႉ ပိုတ်းတိုၵ်းသႂ်ႇရတ်ႉသျႃး ႁဵတ်းၸိူင်ႉၼႆၶႃႈဢေႃႈ။ သင်ဝႃႈမီးၵၢၼ်သူင်ႇ ထၢင်ႇထိူမ်ဝႃႈမီးလွင်ႈၼႆႉၼႆ မိူၼ်ၸိူင်ႉဝႃႈ ပေႃးဝႃႈသူႁၼ်ဝႃႈ လွင်ႈၼႆႉပဵၼ်လွင်ႈလွၵ်ႇငိုတ်ႈၵူၺ်းၼႆၸိုင် သူဝူၼ်ႉၽိတ်းယဝ်ႉၼႆၶႃႈ။ ယွၼ်ႉပိူဝ်ႈဝႃႈ ရတ်ႉသျႃးၼၼ်ႉ တေတွပ်ႇၶိုၼ်း ၽႂ်ႁဵတ်းၸိူင်ႉႁိုဝ်တေႃႇၵေႃႈ တေၶိုၼ်းတွပ်ႇတႅၼ်းၶိုၼ်းၸိူင်ႉၼၼ်ၼႆ ဢၼ်ၽူႈၼမ်းရတ်ႉသျႃးၶႂ်ႈဝႃႈၸိူင်ႉၼၼ်။ ဢၼ်ၼႆႉတႄႉၵေႃႈ မၼ်းၶႂ်ႈပွင်ႇဝႃႈ မိူၼ်ၼင်ႇတီႈႁဝ်းၶႃႈထွမ်ႇၶၢဝ်ႇငၢဝ်းၵႂႃႇၶႃႈၼေႃႈ တၢင်းၾၢႆႇမိူင်းမႁႃႇဢမ်းၼၢတ်ႈ မိူၼ်ၸိူင်ႉဢမေႇရိၵႃး တင်းဢင်းၵိတ်ႉ ပၼ်ၶႂၢင်ႉႁႂ်ႈယူႇၶရဵၼ်း ဢဝ်ၶိူင်ႈၵွင်ႈလူင်ၼႆႉ တိုၵ်းသႂ်ႇရတ်ႉသျႃး ႁဵတ်းၸိူင်ႉၼႆ။ ၵမ်းၼႆႉ ရတ်ႉသျႃးၵေႃႈဝႃႈ ရတ်ႉသျႃးၵေႃႈ မီးၶိူင်ႈၵွင်ႈၵၢင်ႇ ၶိူင်ႈၵွင်ႈလူင် ပေႃးယဝ်ႉၵေႃႈ မီးသီႇတီႈတေၸၢင်ႈယိုဝ်း ၶိူင်ႈၵွင်ႈလူင်ၼႆႉ ပိုတ်းတိုၵ်း သႂ်ႇတီႈသုၼ်ၵၢၼ်သိုၵ်းၶွင်ၸိုင်ႈမိူင်း တီႈဢၼ်ပၼ်ၶႂၢင်ႉႁႂ်ႈယူႇၶရဵၼ်းၼႆႉ ၸႂ်ႉၶိူင်ႈၵွင်ႈလူင်ယဝ်ႉၵေႃႈ ပိုတ်းတိုၵ်းသႂ်ႇရတ်ႉသျႃး ႁဵတ်းၼၼ်ၶႃႈၼေႃႈ။ လွင်ႈတီႈဢၼ်လၢတ်ႈၵႂႃႇၼႆႉ ဢမ်ႇၸႂ်ႈဝႃႈ လၢတ်ႈလဵၼ်ႈလဵၼ်ႈလႄႈ လွၵ်ႇငိုတ်ႈလၢႆၵူၺ်းၼႃႇၼႆ ၶႂ်ႈၶႂ်ႈဝႃႈၸိူင်ႉၼႆ။ ပေႃးသူၸဝ်ႈဝူၼ်ႉဝႃႈ ဢၼ်တီႈလၢတ်ႈၸိူင်ႉၼႆၼႆႉ ပဵၼ်လွင်ႈလွၵ်ႇငိုတ်ႈၵူၺ်းၼႆၼၼ်ႉတႄႉၵေႃႈ သူၸဝ်ႈဝူၼ်ႉၽိတ်းယဝ်ႉၼႆ ဢၼ်ၼႆႉတႄႉၵေႃႈ ဝလႃႇတီႇမီႇယႃႇ ပူႇတိၼ်ႇ ၽူႈၼမ်းရတ်ႉသျႃး လၢတ်ႈၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ် တႅမ်ႈမႃးၶႃႈၼႃႈ။ ၶႃႈတေပႆမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈၼေႃႈ။ ၶႃႈတေဢမ်ႇႁူႉ တေလႆႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၶႃႈၼေႃႈ။ ပေႃးမႃးတူၺ်းၼႂ်းဝၢၼ်ႈမိူင်းၼႆႉ မိူဝ်ႈလႂ်တေငမ်းယဵၼ်ၼႃႇ ႁဵတ်းၼႆၼႃႇ။ မိူဝ်ႈဝၼ်းၼၼ်ႉ ၵၢၼ်ဝႃႈ ဢူဝ်း ၶမ်းလူင်းဢဝ်ၼႃႇ ပီႈၼွင်ႉႁဝ်းၼႆၶႃႈၼေႃႈ။ မႃးလၢတ်ႈၼႄလွင်ႈငဝ်းလၢႆးၶၼ်ၶမ်းလူင်းဢဝ်ၼႆ ပေႃးငဝ်းလၢႆးမၼ်းသုၵ်ႉသၵ်ႉၸိူင်ႉၼႆ ၼႄႈၼွၼ်းဝႃႈ ၶၼ်ၶမ်းၼႆႉ တေတိုၵ်းၶိုၼ်ႈမႃးထႅင်ႈၼႆ ပႂ်ႉတူၺ်းၼႆၼႃႇ။ ဢေႃႈၶႃႈ လုၵ်ႉတီႈၼႆႈႁေ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ၶႃႈၼေႃႈ။ တွၼ်ႈၼႆႉတႄႉၵေႃႈ မီးၶၢဝ်ႇငၢဝ်းၵႃႈၼႆႉၵူၺ်းၼႆၶႃႈ။ ၵမ်းၼႆႉတေမႃးဢၢၼ်ႇတၢင်းႁၼ်ထိုင်ယဝ်ႉၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈၼေႃႈ။ ၶႂ်ႈပၼ်တၢင်းႁၼ်ထိုင်ႁႃႉ ၽိူမ်ႉထႅမ်ၶေႃႈမုၼ်းလႄႈ ၸိူဝ်းၼႆႉ ယိၼ်းလီႁူမ်ၸူမ်းႁပ်ႉတွၼ်ႈၼႆၶႃႈဢေႃႈ။ ပီႈၼွင်ႉၶႃႈၵေႃႈလၢတ်ႈဝႃႈ ၵေႃႉၼႆႉ ဢၼ်တေမႃးပဵၼ်ၽူႈၼမ်းဢမေႇရိၵႃႇ ၵေႃႉသိုပ်ႇၵႂႃႇၼႆႉတႄႉၵေႃႈ မၼ်းၵေႃႈသွၼ်တႃႇၼႂ်းမိူင်းမၼ်းၵူၺ်း ၵူႈၸိူဝ်ႉၵူႈလွင်ႈၼႆၶႃႈ။ လၢႆလၢႆၵေႃႉၵေႃႈဝႃႈၸိူင်ႉၼၼ်ၼေႃႈၶႃႈ။ ၶဝ်ၵေႃႈတိုၼ်းလၢတ်ႈယူႇ ၸဵမ်ပိုင်းၼၼ်ႉၶႃႈၼႃႇၼေႃႈ ဝႃႈတွၼ်ႈတႃႇၶဝ်တႄႉၵေႃႈ ၶဝ်တေပူၵ်းပွင်ၽဝၸၢတ်ႈပၢၼ်ၵူၼ်းမိူင်း ႁႂ်ႈတိူဝ်းလီမႃး ဝၢၼ်ႈမိူင်းၵေႃႈႁႂ်ႈၶိုၼ်ႈယႂ်ႇ ပၢႆးမၢၵ်ႈမီးၵေႃႈႁႂ်ႈလီၼႆ ၶဝ်ၵေႃႈဝႃႈႁဵတ်းၸိူင်ႉၼႆ။ ယဝ်ႉၵေႃႈ မၼ်းၵေႃႈမီးၵူၼ်းမိူင်းတင်းၼမ် ဢမ်ႇဢေႇၼၼ်ႉၶႃႈၼႃႇၼေႃႈ တီႈႁၼ်လီလႄႈ ၵမ်ႉထႅမ်ၸွမ်းပေႃႇလသီႇၶဝ်ၼၼ်ႉ ႁဵတ်းၸိူင်ႉၼႆ။ မႂ်ႇသုင်ၵၢင်ဝၼ်းၶႃႈ ႁပ်ႉထွမ်ႇၶၢဝ်ႇယူႇတႃႇသေႇဢေႃႈၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ထွမ်ႇယူႇတီႈမူႇၸေႊၶႃႈ။ ဢေႃႈၶႃႈ တီႈမူႇၸေႊပဵၼ်ႁိုဝ်ၽွင်ႈၶႃႈ ၸွင်ႇပႃးၵတ်းၶႃႈႁိုဝ်မိူဝ်ႈလဵဝ်။ မႃးထႅင်ႈၶႃႈ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈၼႃႇ။ ႁပ်ႉထွမ်ႇယဝ်ႉပဵၼ်ႁိုဝ်ၽွင်ႈ ၸႅင်ႈလႅင်းႁႃႉ ဢမ်ႇၸႅင်ႈလႅင်း လႄႈၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ ထွမ်ႇယူႇတႃႇသေႇဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၵၢင်ၼႂ်ၵၢင်ဝၼ်းၵၢင်ၶမ်ႈၼႆၶႃႈဝႃႈၼေႃႈ။ မႂ်ႇသုင်ယၢမ်းၸဝ်ႉၼႆၶႃႈ တေႃႇၸႂ်ႁႂ်ႈၵတ်းယဵၼ်သေၵမ်းဢေႃႈၶႃႈ ယိၼ်းၸူမ်းၶႃႈ။ ယူႇတီႈၵဵင်းတုင်သေ ႁပ်ႉထွမ်ႇယူႇၶႃႈ။ ၼႂ်းမိူင်းတႆးလူး တေတူၵ်းတီႈလႂ်လၢႆလၢႆ တီႈၼႂ်းမိူင်းတႆးၼႆႉ ပေႃးလႆႈႁူႉလွင်ႈၶိုပ်ႈၼႃႈမႃးထႅင်ႈ တေမႃးပိုၼ်ၽႄႈပၼ်ပီႈၼွင်ႉၶႃႈၼႃႇ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၶႃႈဢေႃႈ။ တီႈဝဵင်းၼမ်ႉၸၢင်တူၵ်း ၾူၼ်တူၵ်း ဢေႃႈ ၸႂ်ႈၶႃႈ။ ၼၼ်ႉဢေႃႈၶႃႈ မၢင်ပွၵ်ႈမၢင်လႂ် ယူႇယူႇမၼ်းၵေႃႈတူၵ်းလူင်းမႃး ႁဵတ်းၸိူင်ႉၼႆၵေႃႈမီးၶႃႈၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉၶႃႈ တီႈယူႇၸမ်ၼမ်ႉၼွင် ႁွင်ႈၼမ်ႉၾင်ႁိုၵ်းလႄႈ ၸိူဝ်းၼႆႉၵေႃႈ ၾၢင်ႉဝႆႉၼႆ ၵႃႈၼႆႉ လိူဝ်သေဝႆႉၾၢင်ႉၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။